လွင်ႈတုၵ်ႉၶွင်ၵိလေႇ။ မိူဝ်ႈပၢၼ်ၽြႃးပဵၼ်ၸဝ်ႈႁဝ်း တိုၵ်ႉပိုၼ်ၽႄႈသႃႇသၼႃႇ ႁႂ်ႈႁုင်ႈႁိူင်းယူႇၼၼ်ႉ ၸင်ႇမီးသင်ႇၶႃႇၸဝ်ႈတင်းလၢႆ ဢွၼ်ၵၼ်တုင်းသွမ်းယူႇ ၼႂ်းမူႇဝၢၼ်ႈတီႈၼိုင်ႈ။ ၽွင်းၼၼ်ႉ မီးသင်ႇၶႃႇပႃးၼိုင်ႈ ၽွင်းမိူဝ်ႈလႆႈႁၼ်ယိင်းသၢဝ်ဢွၼ်ႇၵေႃႉၼိုင်ႈယဝ်ႉ ႁဵတ်းႁႂ်ႈမၼ်းၸဝ်ႈ ႁူဝ်ၸႂ်တူင်ႉတွတ်ႇတဵၼ်ႈႁႅင်းသေ ဢူဝ်း ၼွင်ႉယိင်းသူၼႆႉ ႁၢင်ႈလီတႄႉယဝ်ႉ၊ မီးလွင်ႈဢူၼ်ႈဢွၼ်ႇ မေႃလၢတ်ႈမေႃၸႃ တူၺ်းတၢင်းလႂ်ၵေႃႈ ၵႅၼ်ႇပေႉႁၢင်ႈလီတႃ ထုၵ်ႇၸႂ်တၢၼ်ႇၼႆႉ။ မၼ်းၸဝ်ႈဝူၼ်ႉၼႂ်းၸႂ်သေ ပဵၼ်ဢၼ်လႆႈလၵ်ႉလွမ်ႁၵ်ႉယိင်းသၢဝ်ၵေႃႉၼၼ်ႉၵႂႃႇယဝ်ႉ။ ယွၼ်ႉတိုၵ်ႉပဵၼ်သင်ႇၶႃႇမႂ်ႇ ဢၼ်မႃးၵျၢင်ႉၵမ်သိၼ် ပႆႇပေႃးႁိုင်လႄႈ ႁႄႉႁၢမ်ႈထိင်းၸႂ်ဢမ်ႇလႆႈ။ ဝၼ်းယဝ်ႉၶိုၼ်း ၵုမ်ႇၸႂ်ထိုင်ယိင်းသၢဝ်ၵေႃႉၼၼ်ႉၵူၺ်း။ ၼွင်ႉယိင်းသူႁၢင်ႈလီတႄႉယဝ်ႉ၊ သဵင်ၶူဝ်ၼွင်ႉၵေႃႈမူၼ်ႈၸႂ် ၶေႃႈၵႂၢမ်းၼွင်ႉၵေႃႈဝၢၼ်ႁူၼႃႇ။ ၵႅၼ်ႇပေႉမႃးၸႂ်ထိုင်ၼေႃႈ၊ ႁူဝ်ၸႂ်ၼႆႉၵေႃႈ မိူၼ်မီးဢီႈသင်မႃးမိပ်ႇႁူဝ်ၸႂ်ဝႆႉယူႇ ၸိူင်ႉႁိုဝ်ၵေႃႈဢမ်ႇမူၼ်ႈၸႂ်။ ဢၼ်ပဵၼ်ၽြႃးပဵၼ်ၸဝ်ႈႁဝ်း ႁေႃးလၢတ်ႈၼႄဝႃႈ မီးႁၵ်ႉတီႈလႂ် မီးတုၵ်ႉတီႈၼၼ်ႈ ဢၼ်ဝႃႈၼၼ်ႉ ထိုင်တေလႆႈယူႇႁူမ်ႈဝၢင်းၵျွင်းၵေႃႈ ၸႂ်သမ်ႉဢမ်ႇၵတ်းယဵၼ်လႆႈ ထုၵ်ႇၵိလေႇၽဝ်ႁွတ်ႈမႆႈယူႇႁဵတ်းၼၼ်ယဝ်ႉ။ ဝၼ်းၼိုင်ႈယဝ်ႉဝၼ်းၼိုင်ႈ ၸဝ်ႈသင်ႇၶႃႇမႂ်ႇၵေႃႈ ဢမ်ႇပဵၼ်ၵျၢင်ႉၵမ်သိၼ်သင်၊ ၵိၼ်ၵေႃႈဢမ်ႇလႆႈ ၼွၼ်းၵေႃႈဢမ်ႇလပ်း၊ ဝၼ်းၶိုၼ်းပူၼ်ႉၵႂႃႇ ဢဵၼ်ႁႅင်းယုပ်ႈယွမ်းလူင်းသေ ပၢႆးယူႇလီၵေႃႈ ဢမ်ႇတဵမ်ထူၼ်ႈပႅတ်ႈ ၼွၼ်းပဵၼ်ယူႇၸိူင်ႉၼၼ်။ ၸဝ်ႈသင်ႇၶႃႇ တၢင်ႇၸဝ်ႈတၢင်ႇပႃး လႆႈႁၼ်ၵေႃႈ ထိုင်တီႈပေႃးယိူၼ်ႉဢမ်ႇလႆႈလႄႈ ၸင်ႇလႆႈႁွင်ႉဢဝ် ၸဝ်ႈသင်ႇၶႃႇမႂ်ႇၼၼ်ႉ ၵႂႃႇၶဝ်ႈထူပ်းၽြႃးပဵၼ်ၸဝ်ႈ။ ဝၢႆးသေၽြႃးပဵၼ်ၸဝ်ႈႁဝ်း လႆႈႁၼ်သင်ႇၶႃႇမႂ်ႇပႃးၼၼ်ႉၵေႃႈ လႆႈႁူႉႁၼ်ဝႃႈ ၵိလေႇႁူမ်ႇငူမ်းၸႂ်ဝႆႉလႄႈ ၽြႃးပဵၼ်ၸဝ်ႈႁဝ်းၵေႃႈ ၸင်ႇလႆႈႁေႃးလၢတ်ႈၼႄလွင်ႈတၢင်း ဢၼ်ပဵၼ်လွင်ႈတုၵ်ႉၶွင်ၵိလေႇယဝ်ႉ။ မိူဝ်ႈၸၢတ်ႈၵွၼ်ႇၼၼ်ႉ မီးသထေးၵေႃႉၼိုင်ႈ၊ သထေးၼၼ်ႉ သမ်ႉမီးလုၵ်ႈယိင်းသၢဝ်ဢွၼ်ႇ ႁၢင်ႈလီႁၢင်ႈလဝ်းလႄႈ မၼ်းၵေႃႈလႆႈယွင်ႈဢၢမ်း ဢၼ်ပဵၼ်လုၵ်ႈယိင်းသၢဝ်မၼ်းၼၼ်ႉတႃႇသေႇ။ လုၵ်ႈယိင်းၼႆႉ ႁၢင်ႈလီၼႃႇ လီႁၵ်ႉၼႃႇ မေႃလၢတ်ႈမေႃၸႃ မေႃပႆမေႃယၢင်ႈ လီႁၵ်ႉတႄႉတႄႉယဝ်ႉ လုၵ်ႈယိင်းပေႃႈၼႆႉ။ မိူဝ်ႈၽွင်းမၼ်းၼၢင်းယူႇၽၢႆႇၼႃႈပေႃႈၶဝ်တႄႉ ယိင်းသၢဝ်ၵေႃႉၼၼ်ႉ ပဵၼ်ၵူၼ်းလီၼႃႇ။ ၽွင်းယၢမ်းပေႃႈၶဝ်ဢမ်ႇယူႇဢမ်ႇႁၼ်တႄႉ မၼ်းၼၢင်းလႃႇႁၢႆႉ ၸႂ်လမ်ငၢႆႈ ပေႃႉပေႃႉလႃႇလႃႇ ၶႃၸႂ်ႉၼႂ်းႁိူၼ်းၶဝ်။ မၼ်းၼၢင်းၵႆႉလႄႇလႃႇဝႃႈ ႁိူၺ်း ဢၢႆႈဢီႇၸိူဝ်းၼႆႉ သူဢဝ်ဢီႈသင်မႃးၶႂၢင်တၢင်းပႆၵဝ်ၼႆႉ၊ ထဝ်ႈယဝ်ႉၵေႃႈငိူဝ်ႈထႅင်ႈ ၵမ်းၵဝ်တေတူပ်းပၼ်ႁႂ်ႈႁၢႆထဝ်ႈသေယဝ်ႉ။ ၶႃၸႂ်ႉၸိူဝ်းၼၼ်ႉၵေႃႈ ဢွၼ်ၵၼ်ဝႃႈ ယႃႇၶႃႈၼႃ ၶုၼ်ယိင်းဢွၼ်ႇ ၶွင်းပၼ်ၽွင်ႈၶႃႈ ၵူဝ်ယဝ်ႉၶႃႈ ၼႆသေ သဵင်ၶႃၸႂ်ႉတင်းလၢႆၸိူဝ်းၼၼ်ႉ ၵၢဝ်ႇလၢတ်ႈၸိူင်ႉၼၼ်။ လုၵ်ႈယိင်းသၢဝ်သထေး တေၵႂႃႇဢၢပ်ႇၼမ်ႉလႄႈ ႁွင်ႉဢဝ်ၼၢင်းၸႂ်ႉမၼ်းၵႂႃႇၸွမ်းသေ ၽွင်းမိူဝ်ႈလုၵ်ႈယိင်းသထေး တိုၵ်ႉလဵၼ်ႈၼမ်ႉယူႇၼၼ်ႉ ၵွပ်ႈၽႃႉၽူၼ်တေတူၵ်းယဝ်ႉလႄႈ ၼၢင်းၸႂ်ႉမၼ်းၸင်ႇလၢတ်ႈဝႃႈ ၶုၼ်ယိင်းၶႃႈ ပေႃးလႆႈယဝ်ႉၶႃႈ ၽူၼ်ၵေႃႈတေတူၵ်းယဝ်ႉဢေႃႈ။ ၵမ်းၼၼ်ႉ မၼ်းၼၢင်းၵေႃႈလၢတ်ႈဝႃႈ ဢူၺ်း ဢီႇၸိူဝ်းၼႆႉ သူယႃႇပေမႃးသင်ႇၵဝ်၊ ၵဝ်တေလဵၼ်ႈၼမ်ႉဢိူဝ်ႈ၊ ၽႂ်တေႁဵတ်းသင် ၽႂ်ၶႂ်ႈပဵၼ်ဢီႈသင်။ ၶႃၸႂ်ႉမၼ်းၸိူဝ်းၼၼ်ႉ ဢွၼ်ၵၼ်လၢတ်ႈဝႃႈ ယႃႇပေၵႂႃႇသုၵ်ႉယုင်ႈမၼ်းၼၢင်းယဝ်ႉလႃႈ၊ ပွႆႇမၼ်းၼၢင်းလဵၼ်ႈၼမ်ႉယူႇႁဵတ်းၼၼ်ၵူၺ်းလႃႈ။ ၵႂႃႇ ႁဝ်းဢွၼ်ၵၼ်ပွၵ်ႈမိူဝ်းယဝ်ႉ။ ၼၢင်းၸႂ်ႉဢုပ်ႇၵၼ်ဝႃႈၼႆသေ ၸင်ႇဢွၼ်ၵၼ်မိူဝ်းပႅတ်ႈမၼ်းၼၢင်းယဝ်ႉ။ လုၵ်ႈယိင်းသထေး လဵၼ်ႈၼမ်ႉယူႇၵေႃႉလဵဝ် ယူႇယူႇၵေႃႈ ၼမ်ႉၵိုင်းၵၢင်းၼွင်းမႃးသေ မႃးပတ်ႉဢဝ်တူဝ်လုၵ်ႈယိင်းသထေးၸူမ်ၵႂႃႇ။ မၼ်းၼၢင်းလွင်ႈလႆၵႂႃႇၸွမ်းသၢႆမႄႈၼမ်ႉ။ ၶႃၸႂ်ႉမၼ်းၼၢင်းၸိူဝ်းၼၼ်ႉ ဢွၼ်ၵၼ်ဝႃႈ တူၺ်းလူး တူၺ်းလူး ၶုၼ်ယိင်းဢွၼ်ႇႁဝ်းၼႆႉ လုၺ်းၼမ်ႉၵတ်ႉၶႅၼ်ႇတႄႉယဝ်ႉ မိူၼ်ၼၢင်းၼၵႃးယဝ်ႉယိုင်။ မီးလႂ် မီးလႂ် ႁိုဝ် တေၵႂႃႇၸႂ်ႈယဝ်ႉလႃႇ၊ ၶုၼ်ယိင်းဢွၼ်ႇႁဝ်း ၸူမ်ၼမ်ႉဢမ်ႇၸႂ်ႈႁႃႉၼၼ်ႉ။ ဢႃႈ ၵဝ်ဝႃႈတႄႉ ဢမ်ႇၸႂ်ႈလေႃႇ၊ မၼ်းလုၺ်းၼမ်ႉၵူၺ်းယဝ်ႉဝႃႈ။ ၼွၼ်းငၢႆၼိူဝ်ၼမ်ႉသေ လုၺ်းၵႂႃႇၸိူင်ႉၼၼ်။ လုၵ်ႈယိင်းသထေး လႆႈလႆလူင်းၵႂႃႇၸွမ်းၼမ်ႉ။ ဝၢႆးသေမၼ်းၼၢင်းႁူႉတူဝ်ၵေႃႈ လႆႈႁၼ်ဝႃႈ ဢမ်ႇၸႂ်ႈၶွပ်ႇလႅၼ်လိၼ် ဢၼ်မၼ်းၼၢင်းယၢမ်ႈသဝ်းယူႇယဝ်ႉလႄႈ တီႈၼႆႈပဵၼ်တီႈလႂ်လႃႇၼႆႉ မီးတူၼ်ႈမႆႉတူၼ်ႈတွၵ်ႇၵူၺ်း။ ၸွႆႈဢိတ်းၼိုင်ႈၶႃႈ ၸွႆႈဢိတ်းၼိုင်ႈ။ မၼ်းၼၢင်းလႆႈသူင်ႇသဵင်ႁွင်ႉယူႇၵေႃႈ ဢမ်ႇမီးၽူႈလႂ်လႆႈငိၼ်းသဵင်မၼ်းၼၢင်း။ ၶၢဝ်းယၢမ်းၵေႃႈ လိုၵ်ႉၵေႃႈလိုၵ်ႉမႃး ၵတ်းၵေႃႈမၼ်းၼၢင်းၵတ်း။ ၽွင်းယၢမ်းၼၼ်ႉ မၼ်းၼၢင်းလႆႈမုင်ႈႁၼ်သုမ်ႉဢွၼ်ႇလင်ၼိုင်ႈ ၽႆးလႅင်းဝႆႉလႄႈ လုၵ်ႈယိင်းသထေးၵေႃႈ လႆႈသူင်ႇသဵင်ႁွင်ႉ ၸွႆႈဢိတ်းၼိုင်ႈၶႃႈ ဝႃႈၼႆသေ တီႈၼႂ်းသုမ်ႉၼၼ်ႉ မီးပုင်ႇၼႃးသဝ်းယူႇဝႆႉလႄႈ ပုင်ႇၼႃးၵေႃႈ လႆႈတႆႈၽႆးသေ ဢွၵ်ႇမႃးတူၺ်း။ ၵမ်းၼၼ်ႉ ပုင်ႇၼႃးမုင်ႈႁၼ်တူဝ်လုၵ်ႈယိင်းၸဝ်ႈသထေး ဢၼ်လႆမႃးၸွမ်းၼမ်ႉၼၼ်ႉသေ ပုင်ႇၼႃးၵေႃႈ ၸင်ႇလၢတ်ႈတီႈမၼ်းၼၢင်းဝႃႈ သူင်ႇမိုဝ်းသူမႃးလႄႈ ႁဝ်းတေၸွႆႈၸၼ်သူၶိုၼ်ႈမႃးဢေႃႈ။ ၸွႆႈဢိတ်းၼိုင်ႈၶႃႈ မၼ်းၼၢင်းၵေႃႈဝႃႈၼႆသေ ပုင်ႇၼႃးၵေႃႈ လႆႈၸွႆႈမၼ်းၼၢင်းၶိုၼ်ႈမႃးသေ လႆႈႁၼ်မၼ်းၼၢင်းသၼ်ႇသၼ်ႇသၢႆသၢႆလႄႈ ၸင်ႇႁႂ်ႈမၼ်းၼၢင်း ပုတ်ႈသိူဝ်ႈၽႃႈၶူဝ်းလဵင်းသေ လၢတ်ႈဝႃႈ ၼွင်ႉယိင်းၼွၼ်းလိုဝ်ႈတီႈၼႂ်းသုမ်ႉၼႆႉလႄႈ ႁဝ်းတေၵႂႃႇၼွၼ်းၸွမ်းငဝ်ႈမႆႉ ႁဵတ်းၼႆ ပိူၼ်ႈတေဢမ်ႇလႆႈသႄႉၼႄးဝႃႈႁဝ်း။ ဢေႃႈၶႃႈ ယိၼ်းၸူမ်းတႄႉယဝ်ႉၶႃႈ ဢၼ်မီးၼမ်ႉၸႂ်လီတေႃႇၶႃႈ။ မၼ်းၼၢင်းၵေႃႈလၢတ်ႈဝႃႈၼၼ်သေ ပေႃးၽႃႉပၢင်ႇမိူင်းလႅင်းမႃး လုၵ်ႈယိင်းသထေးၵေႃႈႁၢႆလီယဝ်ႉလႄႈ လႆႈၵိၼ်ၶဝ်ႈၼမ်ႉတၢင်းၵိၼ် ဢၼ်ပုင်ႇၼႃးႁႃမႃးသေ ႁဵတ်းႁႂ်ႈဢဵၼ်ႁႅင်းမၼ်းၼၢင်းတဵမ်ထူၼ်ႈမႃး။ ပူၼ်ႉၵႂႃႇ 3 ဝၼ်းယဝ်ႉၵေႃႈ မၼ်းၼၢင်းယင်းပႆႇလၢတ်ႈၶိူဝ်း တေပွၵ်ႈဝၢႆႇၶိုၼ်းႁိူၼ်း။ ပုင်ႇၼႃးၵေႃႉၼႆႉ ယူႇလႆႈတႄႉယဝ်ႉဝႃႈ ၵဝ်ၵၼ်ႉယူႇသဝ်းပဵၼ်လၢႆဝၼ်း ယင်းဢမ်ႇသူၼ်ၸႂ်ၵဝ်လူးၼႆႉ ဝႃႈၼႆသေ မၼ်းၼၢင်းၵေႃႈလႆႈၸႂ်ႉမႃႇယႃႇၼၢင်းယိင်း ဢွၼ်ႇဝွၼ်းဢဝ်ပုင်ႇၼႃးၵေႃႉၼၼ်ႉ ထိုင်တီႈပုင်ႇၼႃးၼုမ်ႇၵေႃႉၼၼ်ႉ ပေႃးဢမ်ႇပဵၼ်ၵႅင်ႉၵမ်သိၼ်ၼၼ်ႉယဝ်ႉ။ ပုင်ႇၼႃးလႄႈလုၵ်ႈယိင်းသထေးၵေႃႈ လႆႈသဝ်းယူႇႁူမ်ႈၵၼ်ၼင်ႇၽူဝ်မေးသေ ႁိုင်မႃးဝၼ်းၼိုင်ႈ မၼ်းၼၢင်းၵေႃႈဢိမ်ႇၸၢၼ်ႈလွင်ႈလႆႈယူႇၼႂ်းထိူၼ်ႇလႄႈ ၸင်ႇလႆႈဢွၼ်ႇဝွၼ်းၸဝ်ႈၽူဝ်မၼ်းဝႃႈ ပီႈဢိူၺ် ႁဝ်းၶႂ်ႈၵႂႃႇယူႇၼႂ်းဝၢၼ်ႈၼႂ်းဝဵင်းၼေႃႈ၊ ပီႈႁဝ်းၵေႃႈတေလႆႈဢဝ်တၢင်းႁူႉမေႃဢၼ်မီးယူႇ ၵႂႃႇၸႂ်ႉတိုဝ်းၼၼ်ႉၼႃႇ။ ယူႇၼႂ်းထိူၼ်ႇၸိူင်ႉၼႆ ဢမ်ႇမီးၵူၼ်း ဢမ်ႇလႆႈႁၼ်သင်ၸိူင်ႉၼႆ။ လႆႈဢေႃႈၼွင်ႉယိင်း ပေႃးၼၼ် ႁဝ်းဢွၼ်ၵၼ်ၶၢႆႉၵႂႃႇယူႇၼႂ်းဝၢၼ်ႈ။ ၶႃသွင်ၵေႃႉၽူဝ်မေး လႆႈၵႂႃႇႁဵတ်းသုမ်ႉဢွၼ်ႇလင်ၼိုင်ႈ တီႈၼႂ်းမူႇဝၢၼ်ႈသေ ပုင်ႇၼႃးၽူဝ်မၼ်းၵေႃႈ ႁဵတ်းပဵၼ်ပေႃႈၵႃႉ ၵႃႉၶၢႆၼူမ်းသေ သင်ႇသွၼ်မွၵ်ႇၼႄၵူၼ်းဝၢၼ်ႈၵူၼ်းသူၼ် ၸွမ်းလူၺ်ႈလွင်ႈဢၼ်မၼ်းလႆႈလဵပ်ႈႁဵၼ်းႁူႉမႃး။ ၼႃႈႁိူၼ်းၶႃသွင်ၵေႃႉၽူဝ်မေးၵေႃႈ ဢူၼ်ႈဢွၼ်ႇႁၵ်ႉၵၼ်လီယူႇ။ ထိုင်မႃးဝၼ်းၼိုင်ႈ သမ်ႉမီးၸူၼ်ပႃႇ ၶဝ်ႈမႃးၸူၼ်တီႈၼႂ်းမူႇဝၢၼ်ႈလႄႈ လႆႈႁၼ်လုၵ်ႈယိင်းသထေးၼၼ်ႉႁၢင်ႈလီၵေႃႈ လၵ်ႉတူဝ်မၼ်းၼၢင်းၵႂႃႇၸွမ်းယဝ်ႉ။ ၼၢင်းၵေႃႉၼႆႉႁၢင်ႈလီၼႃႇ ၵဝ်တေလႆႈမေးယဝ်ႉၵမ်းၼႆႉတႄႉ ၵဝ်တေမီးမေးၼၢင်းယဝ်ႉ ႁိုဝ်ႉႁိုဝ်ႉ။ လႆႈဢဝ်လုၵ်ႈယိင်းသထေးၵႂႃႇႁဵတ်းပဵၼ်မေးၼၢင်းမၼ်းယဝ်ႉ။ ယူႇၸွမ်းႁူဝ်ၼႃႈၸူၼ် မၼ်းၼၢင်းဢမ်ႇလႆႈႁဵတ်းသင် ဢမ်ႇလႆႈတုၵ်ႉၶလႄႈ မၼ်းၼၢင်းၵေႃႈမိုတ်ႈတီႈၼၼ်ႈ။ ယူႇတီႈၼႆႈၵဝ်ဢမ်ႇလႆႈႁဵတ်းသင် ၶႂ်ႈလႆႈသင်ၵေႃႈလႆႈ ဢမ်ႇမိူၼ်မိူဝ်ႈယူႇၸွမ်းပုင်ႇၼႃးၼၼ်ႉ ၵဝ်လႆႈႁဵတ်းၵၢၼ်ႁိူဝ်ႉၵူႈဝၼ်း ၵဝ်လူဝ်ႇၶိုင်သေလွင်ႈလွင်ႈယဝ်ႉ။ ၵမ်းပုင်ႇၼႃးၼၼ်ႉ တေၶိုၼ်းမႃးႁိမ်တူဝ်ၵဝ်ၵႂႃႇယဝ်ႉ။ မၼ်းၼၢင်းလႆႈၸႂ်ႉလုၵ်ႈၼွင်ႉၸူၼ်ၼၼ်ႉ ၵႂႃႇသူင်ႇၶၢဝ်ႇပၼ်ၽူဝ်မၼ်းသေ လၢတ်ႈဝႃႈ မၼ်းၼၢင်းဢမ်ႇတဵမ်ၸႂ်ယူႇၸွမ်းၸူၼ် ႁႂ်ႈမႃးၸွႆႈမၼ်းၼၢင်းဢွၵ်ႇၵႂႃႇၼႆလႄႈ ပုင်ႇၼႃးၵေႃႈလႆႈမႃးၸွမ်းၵူၼ်းသူင်ႇၶၢဝ်ႇသေ ပီႈဢိူၺ် ပီႈႁဝ်းပႂ်ႉယူႇၼႂ်းသုမ်ႉယွင်ၶဝ်ႈၼႆႉၵွၼ်ႇၼႃႈ၊ ပေႃးဝႃႈၵၢင်ၶိုၼ်းမႃး မိူဝ်ႈၸူၼ်ဢွၵ်ႇၵႂႃႇႁႃၸူၼ်ၸိူဝ်းၼၼ်ႉ ႁဝ်းၸင်ႇၵွႆႈႁႃတၢင်းပၢႆႈၵႂႃႇၸွမ်းၵၼ်ၼႃႈပီႈ ဝႃႈၼႆႁင်းၸဝ်ႈၽူဝ်မၼ်း။ ပုင်ႇၼႃးၵေႃႈႁဵတ်းၸွမ်းၼင်ႇမေးမၼ်းလၢတ်ႈသေ ပႂ်ႉဝႆႉယူႇယဝ်ႉ။ ၵမ်းၼၼ်ႉ မၼ်းၼၢင်းၵေႃႈၶိုၼ်းၵႂႃႇလၢတ်ႈၼႄႁူဝ်ၼႃႈၸူၼ်ဝႃႈ မီးၽူႈလၵ်ႉပၢႆႈပႅပ်ႉယူႇၼႂ်းသုမ်ႉယွင်ၶဝ်ႈၼၼ်ႉဢေႃႈပီႈ၊ ၵႂႃႇၶႃႈမၼ်းတၢႆၶႃႈလႄႈ ၼွင်ႉလီၵူဝ်တႄႉယဝ်ႉ။ ၸႂ်ႈတႄႉႁႃႉ ၽႂ်မၼ်းႁတ်းမႃးယဵပ်ႇၵွင်းလင်ၵဝ်ၼႆႉ ႁွင်ႉဢဝ်လုၵ်ႈၼွင်ႉမၼ်းသေၵႂႃႇယဝ်ႉ။ ဝၢႆးလႆႈႁၼ်ဝႃႈ ပုင်ႇၼႃးၼၼ်ႉဢမ်ႇမီးႁွၵ်ႇလၢပ်ႇၵေႃႈ ၸင်ႇလႆႈမတ်ႉတူဝ်ပုင်ႇၼႃးဝႆႉသေ ပၼ်ႇပုတ်ႈၵၼ်ပေႃႉႁႅမ်ယူႇယဝ်ႉ။ ၽွင်းမိူဝ်ႈၸူၼ်ၶဝ်ပေႃႉႁႅမ်ယူႇၼၼ်ႉ ပုင်ႇၼႃးၵေႃႈတေၶူၼ်ႉထိုင်ၶိုၼ်း ဢၼ်ပဵၼ်လွင်ႈတုၵ်ႉၶွင်ၵိလေႇလႄႈ ၸင်ႇလႆႈႁေႃးလၢတ်ႈဢွၵ်ႇမႃး ႁူဝ်ၼႃႈၸူၼ်ၸွင်ႇဝႃႈ ဢႃႈ ႁဝ်းပေႃးထုပ်ႉမႂ်းတႃႇၼႆႉ မႂ်းဢမ်ႇႁွင်ႉဢမ်ႇသႅၼ်ႇ မႂ်းသမ်ႉလၢတ်ႈဢီႈသင်ဢုမ်ႉဢုမ်ႉဢေႈ ပွႆႇတူဝ်မၼ်းလူး ဝႃႈၼႆသေ ၸႂ်ႉလုၵ်ႈၼွင်ႉမၼ်းပွႆႇတူဝ်ပုင်ႇၼႃးသေ ၸင်ႇလႆႈထၢမ်ထိုင်လွင်ႈတၢင်း။ ပုင်ႇၼႃးၵေႃႈလႆႈလၢတ်ႈၼႄၵူႈလွင်ႈလွင်ႈ တႄႇဢဝ်မိူဝ်ႈလႆႈႁူပ်ႉထူပ်းလုၵ်ႈယိင်းသထေးသေ လႆႈယူႇၵိၼ်ၸွမ်းၵၼ် ႁူမ်ႈပႃးဢၼ်မၼ်းလႆႈႁွတ်ႈထိုင်မႃးၼႂ်းသုမ်ႉယွင်ၶဝ်ႈၼၼ်ႉယဝ်ႉ။ ႁူဝ်ၼႃႈၸူၼ်လႆႈထွမ်ႇငိၼ်းၼင်ႇၼၼ်ၵေႃႈ ဝူၼ်ႉယူႇၼႂ်းၸႂ် ဢေႃႈ မၼ်းၼၢင်းၼႆႉ ပဵၼ်ၵူၼ်းဢမ်ႇလီတႄႉလူးၼႆႉ မိူၵ်ႈလိူင်ႇၼႃႇသေၵဝ်ၵွၼ်ႇ တေႃႈၼင်ႇၵေႃႉဢၼ်ၸွႆႈမၼ်း ၵေႃႉပဵၼ်ၽူဝ်မၼ်း မၼ်းၼၢင်းယင်းတေၶႃႈတၢႆၸိူင်ႉၼႆ ဢမ်ႇၸႂ်ႈယဝ်ႉ။ ဝၼ်းၼိုင်ႈမႃး မၼ်းၼၢင်းၵေႃႈတေၶိုၼ်းၶႃႈၵဝ်တၢႆဢိူဝ်ႈၼႆႉ ပေႃးၼႆတႄႉ လူဝ်ႇၶႃႈမၼ်းၼၢင်းတၢႆပႅတ်ႈၵူၺ်းယဝ်ႉ။ ႁူဝ်ၼႃႈၸူၼ်လႆႈႁွင်ႉဢဝ်လုၵ်ႈယိင်းသထေးသေ ပႆမႃးတီႈၵၢင်ပၢင်ႇ မႃးလႄႈၼွင်ႉဢိူၺ် ပီႈၺွပ်းလႆႈယဝ်ႉဢိူဝ်ႈ ၽူႈလၵ်ႉၵေႃႉၼၼ်ႉ ပီႈတေတႅပ်းၶေႃးမၼ်း ၼွင်ႉယိင်းပႂ်ႉတူၺ်းၼႃႈ ၸွင်ႇၼွင်ႉယိင်းႁၼ်ႁိုဝ် ၼၼ်ႉလူး မတ်ႉၵိုၵ်းသဝ်ယူႇပုၼ်ႉၼႄႈ။ လုၵ်ႈယိင်းသထေးၵေႃႈ ပႆၵႂႃႇယိပ်းၶႅၼ်လႄႈ ၸၼ်ႁူဝ်ပုင်ႇၼႃးဝႆႉ ၶႃႈႁႅမ်မၼ်းလႄႈပီႈဢိူၺ် ၼွင်ႉယိပ်းႁူဝ်မၼ်း ပႂ်ႉလၢပ်ႇပီႈယဝ်ႉဢေႃႈ။ တႅပ်းႁႂ်ႈၶၢတ်ႇၵႂႃႇၵမ်းလဵဝ်လႄႈၼႃႈ။ ပုင်ႇၼႃးၸင်ႇလၢတ်ႈဝႃႈ ၵွပ်ႈသင်လႄႈ ၼွင်ႉယိင်းႁဵတ်းလႆႈၼိူဝ်ပီႈၸိူင်ႉၼႆလႃႇ။ ၼွင်ႉယိင်းဢမ်ႇဝူၼ်ႉထိုင်လွင်ႈႁၵ်ႉႁဝ်းသွင်ယဝ်ႉႁႃႉ။ ယႃႇပေမႃးမေႃးၼမ်လႃႈ ၶၢၼ်ႉငိၼ်း တႅပ်းလႄႈပီႈဢိူၺ်။ ပီႈတေတႅပ်းယဝ်ႉၼႃႈ ၼွင်ႉယိင်းယႃႇပေၼိုင်ၼႃႈ ယိပ်းဝႆႉမၼ်ႈမၼ်ႈၼႃႈ ဝႃႈၼၼ်သေ ၸႂ်ႉဢဵၼ်ၸႂ်ႉႁႅင်း ယုၵ်ႉလၢပ်ႇၶိုၼ်ႈသေ ပွႆႇလူင်းၵႂႃႇတီႈၵၢၼ်ႈၶေႃးၵေႃႉပဵၼ်လုၵ်ႈယိင်းသထေးၼၼ်ႉယဝ်ႉ။ ဢူၺ်း ယွၼ်ႉသင်လႄႈ ပီႈၶႃႈၼွင်ႉလႃႇ ၸိုင်ဢမ်ႇၶႃႈၽူႈလၵ်ႉၼၼ်ႉ။ ႁူဝ်ၼႃႈၸူၼ်ၵေႃႈလၢတ်ႈဝႃႈ ၵူၼ်းမိူၵ်ႈလိူင်ႇၸိူင်ႉၼင်ႇမႂ်းၼၢင်း ထုၵ်ႇလီတွၼ်ႈသူးလၢပ်ႇၼင်ႇၼႆၵူၺ်း။ ပုင်ႇၼႃးလႆႈႁၼ်ၸိူင်ႉၼၼ်ၵေႃႈ လႆႈလၢတ်ႈဝႃႈ ပဵၼ်သင်လႄႈႁဵတ်းတီႈမၼ်းၼၢင်း။ ၸူၼ်ၵေႃႈလႆႈပွႆႇတူဝ်ပုင်ႇၼႃးသေ ၸင်ႇယေႃႉတူဝ်လူင်း ယွၼ်းၶႂၢင်ႉဢၼ်လႆႈႁဵတ်းပူၼ်ႉလိူဝ်ၼိူဝ်ပုင်ႇၼႃးၼၼ်ႉယဝ်ႉ။ ပုင်ႇၼႃးၵေႃႈလၢတ်ႈဝႃႈ ႁဝ်းပွႆႇဝၢင်းၶႂၢင်ႉပၼ်သူယူႇၼႆသေ ၶိုၼ်းသိုပ်ႇႁေႃးထမ်းတြႃးၼႄႁူဝ်ၼႃႈၸူၼ်။ ဝၢႆးသေႁူဝ်ၼႃႈၸူၼ်လႆႈထွမ်ႇငိၼ်းသုတ်းယဝ်ႉၵေႃႈ လႆႈႁူႉပွင်ႇႁၼ်ထမ်းသေ ႁူႉပွင်ႇၼႂ်းသိၼ်ထမ်းတြႃး ၸင်ႇလႆႈယွၼ်းၵႂႃႇၸွမ်းပုင်ႇၼႃး ၵႂႃႇၵႅင်ႉၵမ်သိၼ် ႁၢၼ်ႉတေႃႇသဵင်ႈသုတ်းလူမ်းထူၺ်ႈၸႂ်ပုင်ႇၼႃးလႄႈ ႁူဝ်ၼႃႈၸူၼ်ၼၼ်ႉယဝ်ႉ။ ဝၢႆးသေၽြႃးပဵၼ်ၸဝ်ႈႁဝ်း ၶႆႈၼႄလွင်ႈတၢင်းဢၼ်ၼႆႉယဝ်ႉၵေႃႈ ၸင်ႇၶိုၼ်းလၢတ်ႈတီႈသင်ႇၶႃႇမႂ်ႇပႃးၼၼ်ႉဝႃႈ ၵူၼ်းဢမ်ႇလီၼႆႉ ႁူႉတေၸႂ်လမ်ငၢႆႈ လိုမ်းၵုင်ႇမုၼ် ၵုမ်ႇပႂ်ႉၶႂ်ႈႁဵတ်းႁၢႆႉပိူၼ်ႈၵူၺ်း။ တူၺ်းၵွၼ်ႇ သင်ႇၶႃႇရႁၢၼ်းၶဝ်ဢိူၺ်း သူၶဝ်ၵႅင်ႉၵမ်ယူႇၵႂႃႇၼႂ်းသိၼ်လႃႈ တေလႆႈထူပ်းလွင်ႈၵတ်းယဵၼ် လွင်ႈမူၼ်ႈသိူဝ်းဢၼ်ပဵၼ်တႄႉၼၼ်ႉဢေႃႈ။ ႁဵတ်းၼၼ်သေ ႁူဝ်ၼႃႈၸူၼ်ၼၼ်ႉ လႆႈပူၼ်ႉၸၢတ်ႈၵွၼ်ႇသေ မႃးပဵၼ်ၸဝ်ႈဢႃႇၼူၼ်း။ ၵေႃႉပဵၼ်ပုင်ႇၼႃးၼၼ်ႉၵေႃႈ ပဵၼ်ၸၢတ်ႈၵွၼ်ႇပၢၼ်ၶိုင်ႈၶွင်ၸဝ်ႈၽြႃးပဵၼ်ၸဝ်ႈၼၼ်ႉယဝ်ႉ။